ဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ ဢွၼ်တၢင်းသုတ်း တေလႆႈႁဵတ်းသင်လႃႇၼႆ ပေႃးတင်းတိုၵ်ႉမီးတိတ်ႉထိယူႇၵေႃႈ ၵျၢင်ႉၵမ်တြႃးဢမ်ႇလႆႈ။ ပေႃးတင်းမီးသင် ပေႃးတင်းမီးတိတ်ႉထိယူႇၼႆ ၵျၢင်ႉၵမ်တြႃးဢမ်ႇလႆႈ။ တိတ်ႉထိဢၼ်ဝႃႈၼၼ်ႉ ပဵၼ်ဢီႈသင်။ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃးလူင်ၼႆႉ ဢမ်ႇႁူႉၸၵ်း။ ၸင်ႇႁူႉၸၵ်း မၼ်းႁူႉၸၵ်းဝႃႈဢီႈသင်။ တူဝ်ၵဝ် ငိုၼ်းၵဝ် ၶမ်းၵဝ် လုၵ်ႈၵဝ် မေးၵဝ် ဢုတ်ႉၸႃႇပိတ်ႉၸီး ဢီႈသင်မႃး ဢီႈသင် ပဵၼ်ၵဝ်ပဵၼ်မူတ်းမူတ်း။ ၼႆႉပိူၼ်ႈႁွင်ႉသင်။ သၵ်ႉၵႃႇယတိတ်ႉထိ ၼေႃႈ။ သၵ်ႉၵႃႇယတိတ်ႉထိ ၼႆႉ ၸႂ်သဵၼ်ႈၼႆႉ တၢင်းႁူႉဢၼ်ၼႆႉ ဢၸွႆးဢၼ်ၼႆႉ ဢယူႇဢၼ်ၼႆႉ ပဵၼ်ဢၸွႆးဢယူႇ တၢင်းႁူႉၵႂႃႇ ဢပႄႇငရၢႆး တၢင်းႁူႉဢီႈသင်။ ၵွပ်ႈပိူဝ်ႈၸိူင်ႉၼႆ ပေႃးဢမ်ႇပႄႇလႆႈတိတ်ႉထိၼႆ ႁဵတ်းၵၢၼ်တြႃးဢမ်ႇလႆႈၼႆ မၼ်းထၢင်ႇၸႅင်ႈႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼၼ်ႉ ဢွၼ်တၢင်းသုတ်း ပေႃးတေႁဵတ်းၵၢၼ်တြႃးၼႆ လူဝ်ႇလႆႈပႄႇတိတ်ႉထိ ၼေႃႈ။ သၵ်ႉၵႃႇယတိတ်ႉထိ ၶၼ်ႇထႃႇႁႃႈပႃး ရုပ်ႈၼၢမ်ႇတြႃး ပိူၼ်ႈမီးယင်း ပိူၼ်ႈၸႂ်ႈႁိုဝ်။ တရတတိတ်ႉထိ ဢုတ်ႉသေႇတတိတ်ႉထိ တိတ်ႉထိၼႆႉ မီး 62 ဝႆႉႁႄႉၵွၼ်ႇၸိူဝ်းၼၼ်ႉ။ ဢွၼ်တၢင်းသုတ်း သၵ်ႉၵႃႇယတိတ်ႉထိ သၵ်ႉၵႃႇယတိတ်ႉထိ ဝႃႈၼႆ တီႈလဵဝ်ၼႆႉ ဢၼ်ၼင်ႈယူႇတီႈလဵဝ်ၼႆႉ ဢၼ်ၼင်ႈယူႇတီႈလဵဝ်ၼႆႉ ပိူၼ်ႈႁွင်ႉဢီႈသင်ၼႆ ပေႃးဢဝ်တြႃးႁွင်ႉဝႃႈ ၶၼ်ႇထႃႇႁႃႈပႃး ႁွင်ႉဝႃႈ ၼႆ ၵႂၢမ်းတႆးဝႃႈ ၶၼ်ႇထႃႇႁႃႈပႃးၼေႃႈ။ ၶၼ်ႇထႃႇဢၼ်ဝႃႈၼၼ်ႉတႄႉ မိူၼ်ၵၼ်ၼေႃႈ။ မၢၼ်ႈၵေႃႈဝႃႈၶၼ်ႇထႃႇ၊ တႆးၵေႃႈဝႃႈၶၼ်ႇထႃႇ၊ ပႃႇလိၵေႃႈဝႃႈၶၼ်ႇထႃႇလႄႈ ဢမ်ႇၸႂ်ႈၵႂၢမ်းပိူၼ်ႈ ဢမ်ႇၸႂ်ႈၵႂၢမ်းၵဝ် ဢမ်ႇၸႂ်ႈၵႂၢမ်းမႂ်း ၵႂၢမ်းၽြႃးပဵၼ်ၸဝ်ႈ ၶၼ်ႇထႃႇ ၸႂ်ႈ ၶၼ်ႇထႃႇႁႃႈပႃးၼႆႉ ပဵၼ်သၵ်ႉၶၼ်ႇထႃႇ ပႃႇလိဝႃႈ။ ၵႂၢမ်းမၢၼ်ႈဝႃႈ ၶၼ်ႇထႃႇငႃးပႃး၊ ၵႂၢမ်းတႆးဝႃႈ ၶၼ်ႇထႃႇႁႃႈပႃး။ မၼ်းပဵၼ်ၵႂၢမ်းမၢၼ်ႈလူင်မေႃႈ။ မုၼ်ၸဝ်ႈႁေဝႃႈ တေမႃးၵႂၢမ်းတႆးဝႃႈ တိုၵ်ႉဝႃႈပႃးၵႂၢမ်းမၢၼ်ႈဢေႃႈ သမ်ႉဝႃႈၼႆ။ တႆးႁဝ်းၼႆႉ ပေႃးဢမ်ႇႁူႉၼႆ မၼ်းယၢပ်ႇ။ သုတိဝႃႈ မၼ်းပဵၼ်ပႃႇလိလႃႇ၊ ၶၼ်ႇထႃႇၼႆႉ ပဵၼ်ပႃႇလိႁိုဝ်။ ၵမ်းၼႆႉၼႆႉ ၶၼ်ႇထႃႇႁႃႈပႃးၼႆႉ မီးၵႃႈလႂ်ၼႆႉ ပေႃးဢမ်ႇႁူႉၸၵ်းၶၼ်ႇထႃႇႁႃႈပႃးၵေႃႈ ၽုၵ်ႇတိတ်ႉထိၸင်ႇတေလႆႈ၊ ၽုၵ်ႇတိတ်ႉထိဢမ်ႇလႆႈ ၼေႃႈ။ ၽုၵ်ႇတိတ်ႉထိဢမ်ႇလႆႈ၊ တိတ်ႉထိၼႆႉ မၼ်းဢယေးယႂ်ႇၵႃႈႁိုဝ်ၼိုင်ႈၼႃႇ။ ၵႂၢမ်းမၢၼ်ႈၶဝ်ဝႃႈ ယဵမ်ႈမႃးလၢၼ်ႇသူး ထိတ်ႉဢူးမီးလဝ်ႈ။ ၵႂၢမ်းမၢၼ်ႈ ၵႂၢမ်းမၢၼ်ႈ ၼေႃႈ၊ တြႃးမၢၼ်ႈၶဝ်ႁေႃးဝႆႉ ယဵမ်ႈမႃးလၢၼ်ႇသူးဝႃႈ ၵူၼ်းယိင်ႈၵေႃႉ ပေႃးဝႃႈ တင်းတိုၵ်ႉမီးတိတ်ႉထိ ဢယူႇၽိတ်းပိူင်ႈယူႇ ပေႃးၼႆၸိုင်ဝႃႈ ပိၵ်ႉသမ်ႉဝႃႈ ႁွၵ်ႇလူင်လႅမ်ႈၼိုင်ႈ မႃးပၵ်းသႂ်ႇမၢၵ်ႇႁူဝ်ၸႂ်ႁဝ်း ၶဝ်ႈၵႂႃႇ ပေႃးၸၼ်ပေႃးၼႆၵေႃႈ တေတၢႆဢႃႈ ၼေႃႈ။ မၼ်းတၢႆဢႃႈ တၢႆဢႃႈ တၢႆဢႃႈ။ ၵူၺ်းၵႃႈ ယႃႇပေၼႄၸၼ်၊ ပေႃးၸၼ်တေတၢႆဢႃႈ။ ႁွၵ်ႇလူင်လႅမ်ႈၼႆႉ ပၵ်းဝႆႉမၢၵ်ႇႁူဝ်ၸႂ်၊ ပေႃးၸၼ်ဢွၵ်ႇၵေႃႈ လိူတ်ႈပုင်ႈ၊ ပေႃးလိူတ်ႈပုင်ႈၵေႃႈ ၸႂ်ၶၢတ်ႇတၢႆ၊ ယႃႇပေထွတ်ႇ။ ဢယေးဢမ်ႇယႂ်ႇ။ ပေႃးထွတ်ႇၵေႃႈ တေတၢႆၼႆ တၢႆၼႆ ဢယေးဢမ်ႇယႂ်ႇ။ ၸင်ႇဢယေးယႂ်ႇ။ တၢႆမႃး ပွင်ႇပွင်ႇၵႃႈႁိုဝ်ၼိုင်ႈ ၼမ်ၼႃႇ။ တၢႆၵွပ်ႈဢီႈသင်၊ တၢႆၵွပ်ႈဢၼ်ၼႆႉ၊ တၢႆၵွပ်ႈႁွၵ်ႇဢၼ်ၼႆႉ ၸုၵ်းဝႆႉ မႃးလၢႆၸၢတ်ႈဢၼ်ၼႆႉ။ ႁွၵ်ႇဢီႈသင်ပေႃးၼႆ ႁွၵ်ႇတိတ်ႉထိ။ ႁွၵ်ႇဢီႈသင်၊ ႁွၵ်ႇတိတ်ႉထိ။ ၸင်ႇဝႃႈ ပေႃးပႆႇပႄႇလႆႈတိတ်ႉထိပေႃးၼႆ ယႃႇပေထွၼ်ႁွၵ်ႇၼႆဝႃႈ။ ပေႃးထွၼ်ဢမ်ႇတၢႆဢႃႈ၊ မၼ်းပႄႇလႆႈတိတ်ႉထိလႄႈ တၢႆၵႂႃႇ ဝႃႈၼႆ ၵႂႃႇၵႃႈလႂ်။ မိူဝ်ႈပႆႇထွၼ် လၢပ်ႇႁွၵ်ႇ ဢၼ်တႅင်းမႃးႁူဝ်ၸႂ်ၸဝ်ႈၵဝ်ႇၼႆႉ ဢဝ်ၺၢၼ်ႇတြႃး ၽုၵ်ႇပႅတ်ႈ ပႄႇပႅတ်ႈ ထူၺ်ႈပႅတ်ႈတိတ်ႉထိဢွၼ်တၢင်း။ ဢမ်ႇၸႂ်ႈၶၼ်ႇထႃႇ ဢမ်ႇၸႂ်ႈၵဝ်လူင်ၼႆႉ ၶၼ်ႇထႃႇႁႃႈပႃးလူင် ၼေႃႈ။ ၶၼ်ႇထႃႇႁႃႈပႃး ယဵပ်ႇလူင်း ႁွၵ်ႇလူင်ၼၼ်ႉ သဵပ်ႇၺႃးၶၼ်ႇထႃႇႁႃႈပႃး တေတၢႆဢႃႈ ဢမ်ႇၸႂ်ႈၵဝ်။ ၵေႃႈယႃႇမၼ်း ၸႂ်ဢၼ်တႃႇတေတူင်ႉပႅၼ်ႇ ၵဝ်ၶႂ်ႈဢဝ်ၶိုၼ်းမႃးတၢႆၼႆႉ ၸင်ႇတေမီး မီး။ ဢေႃႈ ဢၵျွင်းမႂ်း လူဝ်ႇလႆႈတၢႆၵွပ်ႈႁွၵ်ႇလူင်မၢၵ်ႇၼႆႉဢႃႈ။ ၸႂ်ႈ ၶၼ်ႇထႃႇဝႆႉ ဢၵျွင်းမႂ်း လူဝ်ႇလႆႈတၢႆၵွပ်ႈႁွၵ်ႇလူင်ၼႆႉ မၢၵ်ႇၼႆႉဢႃႈ။ ႁိုဝ်ႁိုဝ်ၵေႃႈ မၼ်းတေတၢႆ။ ၵူၺ်းၵႃႈ တၢႆၼႆသေတႃႉၵေႃႈ ၵေႃႈယႃႇမၼ်းလႄႈ ရုပ်ႈၼၢမ်ႇလူင် ၶၼ်ႇထႃႇလူင်။ ပေႃးတၢႆယဝ်ႉ ၸင်ႇတေယဝ်ႉ သမ်ႉၶိုၼ်းၵႂႃႇႁႃၶၼ်ႇထႃႇၵူၺ်းၵႃႈ မၼ်းထူးသင်။ ၶၼ်ႇထႃႇၼႆႉ သမ်ႉပဵၼ်သင်။ တုၵ်ႉၶတၸ်ႉၸႃႇ။ ၶၼ်ႇထႃႇပဵၼ်သင်။ တုၵ်ႉၶတၸ်ႉၸႃႇ။ တုၵ်ႉၶတၸ်ႉၸႃႇ။ ဢေႃႈ ၵွပ်ႈပိူဝ်ႈၸိူင်ႉၼႆ ႁူႉၸၵ်းၶၼ်ႇထႃႇ တုၵ်ႉၶတၸ်ႉၸႃႇ လီလီငၢမ်းငၢမ်းယဝ်ႉ ပေႃးၼႆ ဢေႃႈ ၼႆႉပဵၼ်တုၵ်ႉၶတၸ်ႉၸႃႇ တုၵ်ႉၶတၸ်ႉၸႃႇ တုၵ်ႉၶတၸ်ႉၸႃႇ ၶၼ်ႇထႃႇႁႃႈပႃး တုၵ်ႉၶတၸ်ႉၸႃႇ ဢၼ်ဝႃႈပဵၼ်ၼႆၼႆဝႆႉ ပေႃးၼႆ ထၢင်ႇၼႃႇ ၸွင်ႇတေၵႂႃႇငၢႆႈလၢႆ ဢမ်ႇၵႂႃႇ။ ၼႆႉ ၺၢၼ်ႇၶဝ်ႈႁႃႉ ဢီႈသင်ၶဝ်ႈ တိတ်ႉထိ ဢမ်ႇထွတ်ႇႁႃႉ ထွတ်ႇႁႃႉ ထွတ်ႇတိတ်ႉထိႁေ ဢွၼ်တၢင်း ၸင်ႇထွတ်ႇလၢပ်ႈ ၼေႃႈ။ တေလႆႈထွတ်ႇသင်ဢွၼ်တၢင်း ပႄႇတိတ်ႉထိ ထွၼ်တိတ်ႉထိ ထွတ်ႇတိတ်ႉထိသေယဝ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸဝ်ႈၵဝ် ပဵၼ်ၶၼ်ႇထႃႇ ပဵၼ်ရုပ်ႈ ပဵၼ်ၼၢမ်ႇ ပဵၼ်ၶၼ်ႇထႃႇ။ ၶၼ်ႇထႃႇလူင်ၼႆႉ လႆႈမႃးၼမ်ၼၼ်ႉယဝ်ႉ တႄႇမႃးၼမ်ၼၼ်ႉယဝ်ႉ။ ၶၼ်ႇထႃႇဢၼ်လႂ်ၵေႃႈ ၸင်ႇပဵၼ်သုၶဢိူဝ်ႈ။ ၶၼ်ႇထႃႇပဵၼ်ဢီႈသင် တုၵ်ႉၶ။ ၵွပ်ႈမိူဝ်ႈပဵၼ်ၶၼ်ႇထႃႇၽီၵေႃႈ တုၵ်ႉၶ။ ၵွပ်ႈမႃးပဵၼ်ၶၼ်ႇထႃႇၵူၼ်းၵေႃႈ တုၵ်ႉၶ။ ၵွပ်ႈပဵၼ်ၶၼ်ႇထႃႇသတ်းၵေႃႈ တုၵ်ႉၶ။ ဢေႃႈ ၼႂ်း 31 ၽုၵ်ႇၼႆႉ မီးဢီႈသင် တုၵ်ႉၶ။ ၶႂ်ႈၵႂႃႇတႄႇၵႃႈလႂ်တႄႇ ၶႂ်ႈတင်ႈၵႃႈလႂ်တင်ႈ ၶႂ်ႈပဵၼ်ယိင်းပဵၼ် ၶႂ်ႈပဵၼ်ၸၢႆးပဵၼ် ၶႂ်ႈပဵၼ်သထေးပဵၼ် ၶႂ်ႈပဵၼ်ႁေႃၶမ်းပဵၼ် ၶႂ်ႈပဵၼ်ၵူၼ်းယွၼ်းပဵၼ် ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼင်ႇၵၼ်တင်းမူတ်းတင်းသဵင်ႈ။ ၽႂ်ပိုင်ႈၽႂ် မၼ်းမီးငိုၼ်းဢိင်ၵွင်မၼ်း ပေႃးဢမ်ႇလူမ်ႉၵေႃႈ မၼ်းပဵၼ်ၶၼ်ႇထႃႇႁင် ၶၼ်ႇထႃႇတုၵ်ႉၶ။ ပဵၼ်တုၵ်ႉၶႁႃႉ ပဵၼ်သုၶ။ ပေႃးတူၺ်းတႄႉ ဢလူဝ်း ၵွင်ငိုၼ်းလူင်မၼ်း ပေႃးပဵင်းႁူဝ်မၼ်းတႄႉ တေမီးတုၵ်ႉၶႁင်ၼႆ မၼ်းထဝ်ႈႁႃႉ မၼ်းပဵၼ်ႁႃႉ မၼ်းတၢႆႁႃႉ မၼ်းၵိူတ်ႇႁႃႉ။ ပေႃးလုၵ်ႈမၼ်းမႄႈမၼ်း ပေႃႈမၼ်းမႄႈမၼ်းတၢႆပေႃးၼႆ မၼ်းႁႆႈႁႃႉ။ ပေႃးမၼ်းၺႃးတၢင်းယၢပ်ႇၽိုတ်ႇပေႃးၼႆ မၼ်းၶီႁႃႉ မၼ်းငဝ်ႁႃႉ မၼ်းမႆႈႁႃႉ ၼမ်ႉတႃမၼ်းတူၵ်းႁႃႉ။ သထေးၼၼ်ႉၵေႃႈ တုၵ်ႉၶ ၼေႃႈ။ သင်လႄႈသႃႇဢွၼ်ႇ ၼွၼ်းႁိမ်းၵၢင်တၢင်းႁႂ်ႈၵွတ်ႇၵွၵ်း ယွၼ်းၵွၵ်း ၵေႃႈလွၵ်းယွၼ်းမၼ်းႁႂ်ႈၼွၼ်းတၢႆယူႇၵၢင်တၢင်းၵေႃႈ ၶၼ်ႇထႃႇႁႃႈပႃး သဵတ်ႈၸႃႇ တုၵ်ႉၶသဵတ်ႈၸႃႇ။ ပေႃးၼႆ ၼိူဝ်ၶၼ်ႇထႃႇဢွၼ်ႇမၼ်း ၵူၼ်းယွၼ်းဢွၼ်ႇၵေႃႉၼၼ်ႉၼႆ တုၵ်ႉၶိတတႄႇဢွၼ်ႇၵေႃႉၼၼ်ႉၼႆၵေႃႈ မၼ်းႁၵ်ႉႁႃႉ မၼ်းၵေႃႈႁၵ်ႉၶၼ်ႇထႃႇဢွၼ်ႇမၼ်း ၸၢင်ႈႁဵတ်းႁိုဝ်ၵေႃႈယဝ်ႉ ၵွတ်ႇၵွၵ်းႁႂ်ႈၼွၼ်းတၢႆယူႇၵၢင်တၢင်း ၶႃပိုင်ႈၵၼ်သင်ၵေႃႉၼႆ ၽႂ်ပိုင်ႈ သထေးလူင်ၵေႃႉၼၼ်ႉတႄႉ ပိူၼ်ႈသႂ်ႇၵွမ်ႇၶမ်းလူင်ႁေ ႁၢမ်လူင်းၵႂႃႇ ပေႃးၼႆၵေႃႈ တူႇႁႃႉ ဢမ်ႇတူႇ။ သင်ၼႆသင် ၵူၼ်းၽၢၼ်ဢွၼ်ႇ တၢႆၶႅပ်ႇၵၢင်တၢင်းၼႆႉ ၶီႈယၢၼ်တၢႆၶႅပ်ႇၵၢင်တၢင်းၼႆႉ တူႇႁႃႉ ဢမ်ႇတူႇ။ ၽႂ်တူႇႁေၽႂ် ၽႂ်တူဝ်ၽႂ် မိူၼ်ၵၼ်ၼႃႇ။ ၶၼ်ႇထႃႇႁႃႈပႃး ပဵၼ်သဵတ်ႈၸႃႇ တုၵ်ႉၶသဵတ်ႈၸႃႇ ၼႆႉ ပေႃးမႃးတူၺ်းဝႆႉ ပေႃးၼႆ ဢေႃႈ မၼ်းထူဝ်းသင် ၶၼ်ႇထႃႇႁႃႈပႃး ၼေႃႈ။ ပေႃးၼႆ ယူႇပႄႉၶၼ်ႇထႃႇ ဝႃႈလူဝ်ႇၶၼ်ႇထႃႇႁႃႈပႃး ယူႇပႄႉၶၼ်ႇထႃႇ ဝႃႈတီႈလူဝ်ႇ ဝေႇတၼႃႇၶၼ်ႇထႃႇ သိၺ်ႇၺႃႇၶၼ်ႇထႃႇ သင်ႇၶႃႇရၶၼ်ႇထႃႇ ဝိၺၢၼ်ႇၼၶၼ်ႇထႃႇ မီးလၢႆပႃး ၼႆႉၽႂ်ႁေႃး ၽြႃးႁေႃး။